မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 6 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလဵတ်ႈ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 28 တီႈဢၼ်တိုၵ်ႉပႆႇလႆႈၶႄႉၶဵင်ႇၵၼ်မႃး ဝၼ်းၼၼ်ႉၼႆၶႃႈၼေႃႈ။ ၵေႃႈမီးယူႇသွင်ၵူႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ဝႅတ်ႉႁႅမ်း ယူႇၼၢႆႉတႅတ်ႉၵေႃႈ သုမ်းပၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၵူဝ်းၶၢတ်ႇၵၼ် 1-5။ လူၺ်ႈပွႆးၼႆႉၵေႃႈ ၼိဝ်းၶႃႇသႄႇ ယူႇၼၢႆႉတႅတ်ႉ လႆႈႁႃႈၵူဝ်း တီႈ ၶႃႇလမ်း ဝီႇသၼ်ႇ လႄႈတင်း ၸွၼ်ႇ ဝီႇလွၵ်ႉ ၼႆၶႃႈၼေႃႈ။ သၢင်ႈၵႂႃႇၵေႃႈ သွင်လုၵ်ႈ၊ ထႅင်ႈလုၵ်ႈၼိုင်ႈၼၼ်ႉၵေႃႈ မႃးတီႈ ဢီႇသၵ်ႉ ၼႆၶႃႈဢေႃႈ။ ၽင်ႇ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉၵေႃႈ လႆႈ 1 ၵူဝ်း တီႈၸဝ်ႈမႃႉၼႆၶႃႈ သၢင်ႈၵႂႃႇ ၼိုင်ႈလုၵ်ႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ဢဝ်ပေႉ ပရႅၼ်ႉၾွတ်ႉၼၼ်ႉၵႂႃႇ 1-0 ၼႆၶႃႈၼေႃႈ။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ လႆႈ 1 ၵူဝ်း တီႈ မႃႇၵတ်ႉ ရႅတ်ႉၾွတ်ႉ ၼႆၶႃႈဢေႃႈ။ မႃးတူၺ်းၵၼ် တီႈၶပ်ႉမၢႆၸႅၼ်ႇၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိဝ်းၶႃႇသႄႇ မိူဝ်ႈၶမ်ႈဝႃး ပေႉမႃးၵေႃႈ ယူႇထီႉသၢမ် မီးယူႇ 53 မၢႆ။ ထီႉသီႇၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ပေႉမႃးၵေႃႈ မီးယူႇ 53 မၢႆ မိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ၵူဝ်းၼၼ်ႉ ၼိဝ်းၶႃႇသႄႇ ယူႇၼၢႆႉတႅတ်ႉ လီလႆႈယူႇထီႉသၢမ် ၵႂႃႇၵွၼ်ႇၼႆၶႃႈဢေႃႈ။ ၽွၼ်းသုမ်း မိူၼ်ၸိူင်ႉၼင်ႇ ပရႅၼ်ႉၾွတ်ႉၼၼ်ႉၵေႃႈ တိုၵ်ႉယူႇထီႉၵဝ်ႈ မီးယူႇ 43 မၢႆၼႆၶႃႈၼေႃႈ။ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉၵေႃႈ ယူႇထီႉ 15 မီးယူႇ 27 မၢႆ လႆႈဝႃႈ မၢႆၼၼ်ႉ ယူႇဝႆႉၼႂ်းသူၼ်းတူၵ်းၸၼ်ႉယူႇၼႆၶႃႈၼေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်ႇ ပရႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇ သီးတီး သၢင်ႈၵႂႃႇယဝ်ႉ 28 ၵူဝ်း။ ပွႆးၸႅၼ်ႇထီႉ 30 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 8 လိူၼ်ထီႉ 4 ပီ 2023 ၼႆၶႃႈၼေႃႈ။ ၵေႃႈတေမီးထႅင်ႈတင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း ဢႄႇဝႃႇတၼ်ႇ၊ ပရႅၼ်ႉၾွတ်ႉၼၼ်ႉၵေႃႈ တေၺႃးၵၼ်တင်း ၼိဝ်းၶႃႇသႄႇ ယူႇၼၢႆႉတႅတ်ႉ၊ လႅတ်ႉသတႃႇ သီးတီးၼၼ်ႉၵေႃႈ တေၺႃးၵၼ်တင်း ပူၼ်းမွတ်ႉ၊ ၾူးႁႅမ်ႇၼၼ်ႉၵေႃႈ တေၺႃးၵၼ်တင်း ဝႅတ်ႉႁႅမ်း၊ တွတ်ႉတႅၼ်ႇႁႅမ်ႇ ႁွတ်ႉသပႃးၼၼ်ႉၵေႃႈ တေၺႃးၵၼ်တင်း ပရၢႆႉတၼ်ႇ၊ ဢႅတ်ႉသတၼ်ႇ ဝီးလႃးၼၼ်ႉၵေႃႈ တေၺႃးၵၼ်တင်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ၊ ဝူဝ်ႇႁႅမ်ႇတၼ်ႇၵေႃႈ တေၺႃးၵၼ်တင်း ၶျႄးသီး လႄႈ သဝ်ႉႁႅမ်ႇတၼ်ႇၵေႃႈ တေၺႃးၵၼ်တင်း မႅၼ်းၶျႅတ်ႉသတႃႇ သီးတီး ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ တီႈၼႃႈ တိၵ်ႉတွၵ်ႉၼၼ်ႉၽွင်ႈၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၵေႃႈ မီးတီႈၼႆႈတီႈလဵဝ်ၼႆၶႃႈၼေႃႈ။ ၵမ်းၼႆႉ သူၼ်ႇၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။